မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းထီႉ 27 လိူၼ်ထူၼ်ႈ 10 ပီ 2022 ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းၼွၵ်ႈမိူင်း လူမ်းလႅင်ႉလူင် သၢႆႇၶရူၼ်း သီႇတရိၼ်း ၽတ်ႉၶဝ်ႈၽင်ႇပၢင်ႇ ပင်းၵလႃးတဵတ်ႉ ႁဵတ်းႁႂ်ႈမီးၵူၼ်းလူႉတၢႆတင်းၼမ်။ လူမ်းလႅင်ႉလူင် သၢႆႇၶရူၼ်း သီႇတရိၼ်း လႆႈၽတ်ႉၶဝ်ႈႁိမ်းႁွမ်းဝဵင်းဢၼ်ယူႇတၢင်းၽင်ႇပၢင်ႇလၢႆႇ မိူင်းပင်းၵလႃးတဵတ်ႉ ပွတ်းၸၢၼ်း ႁဵတ်းႁႂ်ႈၾူၼ်တူၵ်းႁၢဝ်ႈႁႅင်းသေဢမ်ႇၵႃး မီးပႃးလူမ်းထွင်းၽတ်ႉႁၢဝ်ႈႁႅင်းလႄႈ ၽၢႆႇတၢင်းၽူႈမီးပုၼ်ႈၽွၼ်းၶဝ် လႆႈၸီႉသင်ႇ ၶၢႆႉၵူၼ်းမိူင်းၼႂ်းပိုၼ်ႉတီႈဢမ်ႇယွမ်း 100,000 ၵေႃႉ မီးၵူၼ်းလူႉတၢႆၵႂႃႇ 14 ၵေႃႉယဝ်ႉ ဝႃႈၼႆ။ သိုပ်ႇၶၢဝ်ႇ ဢႄႇလ်ၸႅၼ်ႇၸီႇရႃႇ လၢႆးငၢၼ်းဝႃႈ မိူဝ်ႈဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇ ပီ 2022 ႁွင်ႈၵၢၼ်ၽၢႆႇၾိင်ႈၾႃႉယႃႇသီႇ မိူင်းပင်းၵလႃးတဵတ်ႉ ပၼ်ၾၢင်ႉလွင်ႈတူင်ႉၼိုင်ၶွင်လူမ်းလႅင်ႉလူင် သၢႆႇၶရူၼ်း သီႇတရိၼ်း လုၵ်ႉတီႈဢၢဝ်ႇဝွၵ်ႇငွၵ်ႉ ပိၼ်ႇၵၢဝ်ႉသေ ၽတ်ႉၶိုၼ်ႈတီႈဝဵင်းပူႇရႃႇ မိူင်းပင်းၵလႃးတဵတ်ႉ ပွတ်းၸၢၼ်း လူၺ်ႈတၢင်းဝႆးလူမ်း 90 ၵီႇလူဝ်ႇမီႇတႃႇ တေႃႇ 1 ၸူဝ်ႈမူင်း မိူဝ်ႈယၢမ်းၵၢင်ၶိုၼ်းပူၼ်ႉမႃးလႄႈ ဢွၼ်တၢင်းၼႆႉၵေႃႈ ၽၢႆႇတၢင်းပင်းၵလႃးတဵတ်ႉ လႆႈၸီႉသင်ႇၶၢႆႉၵူၼ်းမိူင်း ၸိူဝ်းဢၼ်ယူႇသၢင်ႈၵိၼ်သဝ်းႁိမ်းႁွမ်း ၽင်ႇပၢင်ႇလၢႆႇ မိူင်းပင်းၵလႃးတဵတ်ႉ ပွတ်းၸၢၼ်း ဢမ်ႇယွမ်း 100,000 ၵေႃႉ ဢိၵ်ႇတင်းလႆႈပိုတ်ႇပၼ်ႁူင်းလိုဝ်ႈသဝ်းၸူဝ်ႈၶၢဝ်းထႅင်ႈ 7,000 ဢွင်ႈတီႈၼႆယဝ်ႉ။ ၸွမ်းၼင်ႇလၢႆးငၢၼ်းၶၢဝ်ႇလၢတ်ႈဝႃႈ ဝၢႆးသေလူမ်းလႅင်ႉလႆႈၽတ်ႉၶိုၼ်ႈၽင်ႇၵမ်းလွႆးလွႆး ပဵၼ်ၶၢဝ်းယၢမ်းႁိုင်ဢမ်ႇယွမ်း 4 ၸူဝ်ႈမူင်းလႄႈ ၵမ်းလိုၼ်းသုတ်း ႁႅင်းလူမ်းလႅင်ႉလႆႈယွမ်းလူင်း ၼႂ်းၶၢဝ်းယၢမ်းဢၼ်ၽတ်ႉၶဝ်ႈလၢႆလၢႆပိုၼ်ႉတီႈ ၼႂ်းမိူင်းပင်းၵလႃးတဵတ်ႉ ႁူမ်ႈပႃးဝဵင်းလူင် တႃႇၵႃႇ ႁဵတ်းႁႂ်ႈၾူၼ်တူၵ်းႁႅင်းလႄႈ လူမ်းၽတ်ႉႁၢႆႉႁႅင်းသေ ပဵၼ်ငဝ်ႈႁၢၵ်ႈ ႁဵတ်းႁႂ်ႈၼမ်ႉထူမ်ႈသုင် ၸွမ်းသဵၼ်ႈတႃႈသၢႆတၢင်း ဝႃႈၼႆ။ ၼွၵ်ႈလိူဝ်ၼႆႉ မီးလၢႆးငၢၼ်းလွင်ႈလူႉသုမ်း ထူပ်းႁၼ်ၵူၼ်းလူႉတၢႆဢမ်ႇယွမ်း 14 ၵေႃႉလႄႈ ၼႂ်းၶၢဝ်းယၢမ်းဢၼ်လူမ်းလႅင်ႉ ယင်းႁဵတ်းႁႂ်ႈႁိူၼ်းယေးၵူၼ်းမိူင်း လႆႈႁပ်ႉလွင်ႈလူႉသုမ်းတင်းၼမ်။ တူၼ်ႈမႆႉလူမ်ႉႁၵ်းတဵင်သႂ်ႇသဵၼ်ႈတၢင်း သူင်ႇၽွၼ်းတုမ်ႉယွၼ်ႈတေႃႇလွင်ႈတေႃႉသူင်ႇသေ မီးလၢႆးငၢၼ်းထႅင်ႈဝႃႈ ၾႆးၾႃႉမွတ်ႇလၢႆလၢႆပိုၼ်ႉတီႈလႄႈ ၶူင်သၢင်ႈၵပ်းသိုပ်ႇမၢင်ဢွင်ႈတီႈ ၸႂ်ႉတိုဝ်းဢမ်ႇလႆႈ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉယူႇၶႃႈဢေႃႈ။ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈ ၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။